ၸဵတ်းဢၵျၢင်ႉတၢင်းယၢမ်ႈ ၶဝ်ႈၸူးလွင်ႈၵွတ်ႇၽၢၼ် ထွမ်ႇတၢင်းၼႆႉၶႃႈ။ ၼိုင်ႈ ၸႂ်ႉၸၢႆႇဢမ်ႇၵိုတ်းဝူၼ်ႉ။ သွင် ပႃးၸၢတ်ႈပၢၼ်ၸူမ်ၵွင်ၼီႈ။ သၢမ် ဢမ်ႇမီးပၵ်းပိူင်တၢင်းၵၢၼ်ငိုၼ်း။ သီႇ ၶၢတ်ႇလိူဝ် ဢမ်ႇယၢမ်ႈဝၢင်းၽႅၼ်။ ႁႃႈ ထၢင်ႇလဵၵ်ႉငိုၼ်းၵဵပ်း။ ႁူၵ်း ယွမ်းႁႂ်ႈၸၢတ်ႈပၢၼ်ၶၢတ်ႇယိူင်းမၢႆ။ ၸဵတ်း ဢမ်ႇၶဝ်ႈၸႂ်တၢင်းႁူႉၵၢၼ်ငိုၼ်း။ ပေႃးသင်မီးၼႂ်းၸဵတ်းၶေႃႈၼႆႉ တိုၼ်းလၢတ်ႈဝႃႈ ၶဝ်ႈၸူးလွင်ႈၵွတ်ႇၽၢၼ်ၼႆႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။